ၸွၼ်ယိၼ်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် ဢမ်ႇမီးၸိူဝ်ႉၸၢတ်ႈၸိူဝ်ႉၶိူဝ်း ဢမ်ႇမီးပီႈမီးၼွင်ႉ ဢမ်ႇမီးၸဝ်ႈမီးၽူဝ် ဝၢင်းၼႆ ၸွၼ်လႆႈထွမ်ႇလႆႈငိၼ်းပိူၼ်ႈၵႂႃႇ ၸွမ်းၶဵၼ်တႃႇသႂ်တၢင်းၼႆ လႆႈငိၼ်းဝႃႈ မဝ်ႁၢင်ႈလီဢွၼ်ႇ ပီႈၼွင်ႉမိူင်းၵႆ သထေးဢွၼ်ႇၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈဢိူဝ်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽေးဢၼ်ႁေ ၸိုင်ၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈဢိူဝ်ႈၼေႃႈ။ ပိူၼ်ႈၶႂ်ႈဝႃႈၸိူင်ႉၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉၵေႃႈ ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းပေႃးၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢိူဝ်ႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈယဝ်ႉ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇၼွင်ႉၶဝ်ဢမ်ႇလႅၼ်ႁဝ်းပေႃးၼႆတႄႉ မိူၼ်ၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႇသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉၸႃႇၽႆး လိၼ်သၢႆး ပေႃးငီႈမႃးဢိူဝ်ႈယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇဢိူဝ်ႈ ၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမၢၵ်ႇၵူၺ်ႇပွင်တိၼ် ၶဝ်ယင်းမီးႁူးၵေႃႉ သုၵ်ႉၵၵ်ႉလေႃးၵိူဝ်ၶႃႈမႂ်း ႁဵတ်းၼႆ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈယဝ်ႉၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈ ဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼၼ်ၼေႃႈ ႁဝ်းတႄႉ ဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ဢၼ်ပီႈၼွင်ႉသထေးၶဝ်လၢတ်ႈၼႆႉတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉ ဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၢၼ်ႇၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵေႃႉငဝ်းၼင်ႇၼႂ်းၼမ်ႉၵူၺ်းၼေႃႈ။ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃ တီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈၸၢင်းၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈ ၸွင်ႇၼမ်ႉၶုၼ်လႄႈ ၸွင်ႇသႂ်ႁူႉၸႂ် ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပေႃးၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးႁဝ်းတႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇပႅတ်ႈၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇပႃႈၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇၶဝ်တႅၵ်ႇ ပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႈတူဝ်လႆႈ ပေႃးသဵင်ႈ 10 သႅၼ် မွၵ်ႇၶူဝ်းဝၢင်းလႅၼ် ပေႃးသဵင်ႈသၢမ်ယုမ်ႇဢိူဝ်ႈ ၵႅမ်ႉၵုမ်းလႆႈတင်းၵၼ်ယူႇၼေႃႈ။ လႆႈဢိူဝ်ႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃးၶႃႈမႃးပိူၼ်ႈဢိူဝ်ႈ ႁႄႉၼႆႉၵေႃႈ ဢၼ်ၼႆႉဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆႉတႄႉၼႆ ႁဵတ်းၼင်ႇႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇၶႃႈမႃးၵူဝ်လႆႈၺႃးယဵပ်ႇၼမ်ယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢတ်ႇၵႂႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်တၼ်သဵင်ႈ ဢပျၢင်းလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယူႇ မီးသူၼ်ႇမီးၵၢၼ်ဝႆႉၶႃႈယူႇၼေႃႈ။ တႄႉၶႃႈ ၼၼ်ႉ ပေႃးၼၼ် မႃးလမ်းမူတ်းသႂ်တႄႉၶႃႈၼႆႉၼႆႉၼႃႇ။ ၵႂၢႆးထဝ်ႈၼႆႉ ဢိုပ်းၵဵင်ယူႇ မၼ်းယူႇဝႃႈ။ ပေႃးၼၼ် ၶမ်းၵူၼ်းၼင်ႈႁိုဝ် ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လႆႈလၢတ်ႈတေႃႇၵူၼ်းၸိူဝ်းၼၼ်ႉ မိူဝ်ႈၼႆႉဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းၼႆႉ ပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸွႆႈဝႆႉ တေဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈပွၵ်ႈၼႆႉ ၶၢၼ်းၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းပႅၼ်ႇ မိူဝ်းတၢင်းၼၼ်ႉတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ပီႈသင်ၼႆႉ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶေႃးသမ်ႉ ဝၼ်းပွတ်းမႆႉလႆၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင်ႇ မီးၵေႃႉၵဵပ်းဢဝ်ၶႃႈၼႃႇ။ တီႈၼႆႈၶႃႈ ဢဝ်ၵႂၢမ်းၼွင်ႉလႄႈ ပဵၼ်သင်တႄႉ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇဝႆႉမႃး လၢတ်ႈၶႅၼ်ႇၵႃႈ ၶိင်းလႆႈမႃး ဢဝ်ယူႇပႅတ်ႈလႄႈ ဢဝ် ပီႈၼွင်ႉမိူင်းၵႆဢိူၺ်း ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႇမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႇပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽၢႆႇတၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၼ်း ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူမ်းယဝ်ႉ ၸူမ်းဢႃႈ ၶမ်းၵူၼ်းႁၢင်ႈယူႇၼၼ်ႉတႄႉ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၼ်း မိူၼ်ၼင်ႇတၢင်းဝႃႈဝႆႉၼၼ်ႉတႄႉ တွၼ်ႈတႃႇႁဝ်းၵေႃႈ ပီႈတႄႉ ပဵၼ်ၸိူင်ႉၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢဝ်ဢလင်ႇၵမ်ႇမၼ်း ၽၢၼ်ႇပဵၼ်ၵၢမ်ႇၸိူင်ႉၼႆၵေႃႈ ဢလင်ႇၵမ်ႇမၼ်းၶိုၼ်း သမ်ႉမႃးၽႃႉၽႃႇပဵၼ် လုမ်းသုမ်းၵၼ်လိူဝ်မိူင်း တၢႆၵေႃႈ တၢႆသေၵေႃႈ လိူဝ်ၸႂ်ၵႂႃႇၶွင်ၼႃႇၸဝ်ႈ။ ဢေႃႈ တႄႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပွၵ်ႈဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးလႆႈၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းယူႇႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်းၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်ႈလႄႈ ပေႃးမႃးတွင်းမႃးထၢမ်။ ဢၼ်ၼၼ်ႉတႄႉၼႆ မဵဝ်းၼႆႉတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵိၼ်ၵမ်းလဵဝ် တေဢိမ်ႇတႄႉ ၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸၢင်ႈမီးၶႃႈၼႆ ထုၵ်ႇလီပဵၼ် ပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈၼႆ ပိၵ်ႉသမ်ႉဝႃႈ ၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈ ဢၼ်ၼႆႉၼႃႇ လွၵ်းလႅၵ်ႈ။ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉလႄႈ ၵမ်ႇပႆႇဢဝ်ဢိတ်းမၼ်းၼႆႉ လႆႈၵေႃႈလႆႈ ၵႂႃႇၼႂ်းႁဝ်းပဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ႇၵႄႇ ၼၼ်ႉမႃးၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပႆလိၼ်ၵႃႈၵူၼ်းယိင်း။ ၶမ်းၵူၼ်းၼၢင်းလီ ၶမ်းၵူၼ်းၼၢင်းလီဢႃႈ။ ဢေႃႈၶႃႈ။ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပဵၼ်လၢတ်ႈပၼ်ၼွင်ႉၼႃႇ။ ထွမ်ႇၶႃႈ ထွမ်ႇတဵမ်ၵႆႈၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းၵေႃႈတူၺ်းမိူၼ်မိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းၵေႃႈတူၺ်းမိူၼ်မိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင် ႁဝ်းၵေႃႈတူၺ်းမိူၼ်ၶဝ်သမ်ႉၶိုၼ်းၶိုၼ်းယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉပႆႇတူၺ်းၵႃႈ ႁဝ်းတေပဵၼ်ၼႆၵေႃႈ ပေႉၸႂ်ၼႆဢဝ်လႄႈ။ ႁဝ်းတေပေႉၸႂ်ၵႃႈ ပေႉပႃးတူဝ်ၵၼ်ၼႆၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၼၼ် ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶဝ်ႈၼႆႉၵေႃႈၼႆ ပွၵ်ႈၼႃႈၶႃႈ လိုၼ်းယင်း ပွၵ်ႈၼႃႈၼႃႈ မႄႈပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ။ ပေႃးပီႈလူဝ်းၶဝ်ထၢမ်တၢင်းႁိူၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ဢဝ်ၵႂႃႇလႄႇႁႆႈၵႂႃႇလႄႇသူၼ်ၼေႃႈၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ။ ဢမဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈၼေႃႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်း လိုမ်းၸႂ်ပၢၵ်ႇ လိုမ်းႁဵင် လိုမ်းသႅၼ်ၼႆႉ ၼေႃႈ ၶႃႈႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းၶီႈတေႃႇၶၢမ်ႈ ထၢင်ႇဝႃႈ မုၼ်ၵူၼ်းသႅၼ်ၵူၼ်းသိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃးဝၼ်းၼႆႉ မိူဝ်းလူၺ်ႈလူၺ်ႈၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ၶႂႃမိူဝ်းၼႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်းၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈ 3 ပီၶိုၼ်ႈလႆႈ၊ ယၢမ်းမိူဝ်ႈသိူဝ်တိုၵ်းဝႅၼ် ပၢင်တၢႆးလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း၊ ယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်းၶူင်းပဵၼ်မၢၵ်ႇဢိုၼ်၊ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႉ ယုၵ်ႉၵွင်တူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၵေႃႈယဝ်ႉ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆၵေႃႈ မၢၵ်ႇႁူဝ်ၸႂ် ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၽႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင် ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵ တၢင်းယူႇလီမၢၵ်ႈမီး ၸႃႇၵ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈပွင် တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး တေလႆႈ ယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးလႆႈၽူဝ်တမ်ႇငႃႇ တေလႆႈၼင်ႈၶၢႆပႃး ၶၢႆပႃး။ ပေႃးလႆႈၽူဝ်မူသိူဝ်း ယဝ်ႉႁႃႁွၼ်ႉၶၢႆၼိူဝ်ႉ ၶၢႆၼိူဝ်ႉ။ ပဵၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ မိူၼ်ၼင်ႇဝႃႈ ပေႃးလႆႈၽူဝ်သီႇယႃႇ ၵူပဵၼ်ၽြႃး ႁႃလဵင်ႉတွင်ႉၵူ။ ပေႃးလႆႈၽူဝ်ၵူၼ်းၼွင်ႉ ပဵၼ်ၶုၼ်ၸဵတ်းမၼ်း ပဵၼ်ဢၼ်ၼၼ်ႉၸဵတ်းလိူင်ႈ ၵူၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉၺႃး ၵူၼ်းတႄႉၵူၼ်းလီ ၼွင်ႉႁႃပီႈၸၢႆးတေႁႃပၼ်။ ပႃၵေႃႈၸၢႆးဢမ်ႇႁႃ မူသိူဝ်းၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်းသေႃးၼႆႉသမ်ႉၶႅၼ်ႇၸႂ် ၵူၼ်းၸိူင်ႉၼႆ တေၵႂႃႇႁႃလႂ်။ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ။ ပေႃးလႆႈၽူဝ်မဝ်လဝ်ႈ ၵူဝ်ၺႃးတဝ်ႈ ယဵၼ်ၸပ်းၼႃႈၽၢၵ်ႇ။ ပေႃးလႆႈၽူဝ်ၵူၼ်းထဝ်ႈ ၵူဝ်ပိူၼ်ႈလဝ်ႈပဵၼ်ပေႃႈၶွင်ၼၢင်း။ ဝႃႈ ပေႃးလႆႈၽူဝ်သီႇယႃႉ ၵူပဵၼ်ၶႃႈ ဢလဵင်ႇတွင်ႉၽူႈ ပေႃးလႆႈၽူဝ်ၵူၼ်းလွင်း ပဵၼ်ၶုၼ် 7 ဝၼ်း ပဵၼ်ဢၼ်ၼၼ်ႉ 7 လိူၼ် ၵူၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉယႃ ၵူၼ်းတႄႉၵူၼ်းလီ ၼွင်ႉယႃႇၶီႈၸၢႆး တေႁႃပၼ် ပႃၵေႃႈၸၢႆးဢမ်ႇႁႃ မူသိူဝ်ၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်းသေႃးၼႆႉသမ်ႉၶႅၼ်းၵႆ ၵူၼ်းၸိူင်ႉၼႆ တေၵႂႃႇႁႃလႂ် မိူၼ်ၼင်ႇဝႃႈ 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 မိူၼ်ၼင်ႇဝႃႈ။ ပေႃးလႆႈၽူဝ်မဝ်းလဝ်ႈ ၵူၺႃးတဝ်ႈ မဵၼ်ၸပ်းၼႃႈၽၢၵ်ႇ ပေႃးလႆႈၽူဝ်ၵူၼ်းထဝ်ႈ ၵူပိူၼ်ႈလဝ်ႈ ပဵၼ်ပေႃႈၶွင်ၼၢင်း ပေႃးၺႃးၽူဝ်သထေး ဢမ်ႇပဵၼ်မေးၼွႆႉ ၵေႃႈတေပဵၼ်မေးလူင် ၼွင်ႉယႃႇသူင်ႇ ယႃႇဢဝ်လႃးလႃး လဝ်ႈၵေႃႈၸၢႆးဢမ်ႇၵိၼ် သထေးၵူၼ်းထဝ်ႈၵေႃႈၸၢႆးဢမ်ႇမိူၼ် မၢဝ်ႇၵူၼ်းၼိုင်ႈ မိူၼ်ၸၢႆးၵူၼ်းၼႆႉ ၼွင်ႉလဝ်ႈဢိူၺ် လူဝ်ႇႁႃၵႆ မိူၼ်ၼင်ႇဝႃႈ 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 မိူၼ်ၼင်ႇဝႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိုင်ႇပၢင်ႇလႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈပီႈၼွင်ႉတႆး လႆႈပဵၼ်သႅင်ၾႆး လႆႈပဵၼ် ပိူၼ်ႈႁွင်ႉဝႃႈ လႆႈပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵ တၢင်းၶုၵ်းၶူၼ်ႉဝူၼ်ႉ တၢင်းပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်ပီႈၼွင်ႉတႆး တေလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ တေလႆႈမီးတၢင်းၶုၵ်းၶူၼ်ႉဝူၼ်ႉ လွင်ႈတႄႇလွင်ႈတင်ႈ တီႈၼင်ႈတီႈၵွၼ်း တီႈၼွၼ်းတီႈယူႇ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉတႆး တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ်။ ယူႇတၢင်းၼႆႉ တေပုၵ်ႈၸေႃႇလႆႈတီႈလႂ် ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ မိူဝ်းၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၼေႃႈ ပေႃးပဵၼ်ဢွၼ်တၢင်း 9 မူင်း ၶႃႈႁဝ်းၵေႃႈ လူဝ်ႇၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း လွင်ႈတၢင်းၵျၢင်ႉတၢင်းၵမ်ယူႇ ယဝ်ႉၵေႃႈ တႃႇတီႈတေၵမ်ႉထွၵ်ႈတေႃႇသႃႇသၼႃႇ တႃႇတီႈတေ လွင်ႈၶဝ်ႈသွမ်း ၽၵ်းသွမ်း ၼမ်ႉသွမ်း တေႃႇၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈမႃးတုင်းသွမ်း တီႈႁိူၼ်း ၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းပဵၼ်ဝၢႆး 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈႁူပ်ႉထူပ်းၺႃးၵၼ်မိူဝ်ႈၼႆႉ တေငဝ်ႈၶဝ်ႈၼႃႇလီႇၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ်ၵေႃႈ လႆႈဢဝ်ၽိင်ႈထုင်းပၢႆးမွၼ်း လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ မၢဝ်ႇသၢဝ်ပိူၼ်ႈဢုပ်ႇၵၼ်ၶႃႈ။ မိူဝ်ႈပူၼ်ႉမႃး ပိူၼ်ႈၵေႃႈဢုပ်ႇၵၼ်ၼင်ႇၼႆၶႃႈ။ ယဝ်ႉၵေႃႈ ၵၢၼ်ႁႆႇၵွင်မွင်း လွမ်မုၼ်တူၼ်ႈၸႂ် ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင်ပၼ်သေလႄႈ ၼမ်ၵႂၢမ်းၽုၵ်ႈတီႈၼိုင်ႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၵႂၢမ်းဝႃႈ မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ ပေႃးလႆႈပဵၼ်ၽူဝ်သထေး ပဵၼ်ၼင်ႇႁိုဝ်လႃႇ လႆႈၽူဝ် လႆႈဢဝ်သထေးမႃးပဵၼ်ၽူဝ် ပေႃးဢဝ်ၵူၼ်းထဝ်ႈမႃးပဵၼ်ၽူဝ်လူး ပေႃးဢဝ်ၽူဝ်ပဵၼ်တမ်ႇငႃးလူး ပေႃးပဵၼ်မူးသိူဝ်းလူး ပဵၼ်ၼင်ႇႁိုဝ်ၵေႃႈ ၼႂ်းၵႂၢမ်းပုၵ်ႈၼႆႉၵေႃႈ မီးဝႆႉပၼ်တင်းသဵင်ႈ ပိုတ်ႇၽုၺ်ႇမိူဝ်ႈလႂ်ၵေႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူႉတၢင်းတႃ တႃႇဝုၼ်ႇပုၼ်ႈၽွၼ်း ပိတ်ႉၸေး ဢယေးယႂ်ႇ ပၢႆးမွၼ်း ၸိူဝ်ႉၶိူဝ်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပုၵ်ႈတေႃႇႁူး ဝၼ်းပုတ်ႉ ထီႉ 24 ၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 5 ၶမ်ႈ လိူၼ်ၵမ် ပွင်ႇဝႃႈ ပဵၼ်လိူၼ်ႁူၺ်ႇထီႉ 2 ပီႈၼွင်ႉတႆးႁဝ်းၶႃႈၼေႃႈ။ လိူၼ်ၵျၢင်ႉလိူၼ်ၵမ် တႄႇၵျၢင်ႉတႄႇၵမ် သိုပ်ႇၵျၢင်ႉသိုပ်ႇၵမ် ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် ၵိူတ်ႇမႃးၼႂ်းလူၵ်ႈလေႃးၵီႇလေႃးၵႃႉ ဢမ်ႇဝႃႈယူႇလေႃးၵီႇယႃႉ ဢမ်ႇဝႃႈယူႇၼႂ်းလေႃးၵုတ်ႉတရႃႉ တေလီတေၵျႃႉ ၸိူဝ်းၸႃႉႁၼ်တၢင်းဢယေးယႂ်ႇ လွင်ႈတၢင်းၵျၢင်ႉလီၵမ်လီ လွင်ႈတၢင်းၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႂ်ႇတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပၢၼ်ၵူၼ်း လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း။ ၶိူဝ်းတႆးႁဝ်းလိူၼ်ၵမ် ပိူၼ်ႈလႄႉၵၼ်ၵျၢင်ႉလီၵမ်လီ တႄႇၵေႃႈယဝ်ႉ သိုပ်ႇၵျၢင်ႉၵမ်ၵႂႃႇၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵူၼ်းၼႃႇဝႃႈ လိူၼ်ၵမ်ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႉ သုၵ်းလႄႈပုတ်း ပုတ်းလႄႈသုၵ်းၶႃႈ။ ပွၵ်ႈတေႃႇႁူး တၢင်းၵၢင်ဝၼ်းလႄႈၵၢင်ၶိုၼ်း ၵၢင်ဝၼ်းလႄႈယႃႇႁူး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈယိူင်းမၢႆၼၼ်ႉ ပိူၼ်ႈလႄႉၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃးၼႂ်းဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႉ သုၵ်းလႄႈပုတ်း ပုတ်းလႄႈသုၵ်း ပေႃးပဵၼ်လိူၼ်ၵမ် ၶႃႈႁဝ်းပဵၼ်ၵူၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ် ၸွင်ႇလႆႈလီၶႃႈႁိုဝ်။ လီၵူဝ်ၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉ ၸွၵ်ႇၶွင်တႄႉတႄႉမႃးဝႆႉ တႃႇတေတႄႇၵူဝ်ၵႆႇ ၽႆးၸပ်းတဵၼ်းတႆႈ တႆႈထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင်း တူၵ်းထွင်ႇယူႇၼႂ်းသၽႃႇဝဢယွႆႇ ၵႃႈႁိုဝ်သေတႃႉၼႆၵေႃႈ တႃႇလုၵ်ႈလၢင်းလုၵ်ႈလၢၼ် တေၵႂႃႇတႃႇပႆတၢင်း တႃႇတီႈတေယူႇလူၺ်ႈ ၼႂ်းပၢင်ပွႆးၵူၼ်းဢိပ်းၵူၼ်းၵိုၼ်း ၼႂ်းၽွင်းယၢမ်းတေလႅၵ်ႈလၢႆႈ ပၢင်ပွႆးသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ဢမ်ႇဝႃႈပီပုတ်ႉထသႃႇသၼႃႇ ဢမ်ႇဝႃႈပီဢင်းၵိတ်ႉၵေႃႈယဝ်ႉၼႆၵေႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ် တႆႈပၼ်တူဝ်ႁဝ်း တႆႈလွင်ႈတၢင်းသုၼ်ႇလၢပ်ႈၸူၵ်ႈလၢပ်ႈ တႃႇတီႈတေၵႃႉဢွင်ႇၶၢႆမႃး ၼႂ်းၽွင်းယၢမ်းၵႄႈၵၢင်ပၢင်ပွႆးၵူၼ်းၵိုၼ်း ပိူၼ်ႈတေလႆမႃးၼွင်းမႃး ၼႂ်းမိူင်းထႆးပွတ်းႁွင်ႇ။ ပေႃးၸိူင်ႉၼင်ႇၼၼ်ၵေႃႈ တႆႈဝၼ်းၸၼေႇ ဝၼ်းသဝ် တီႈ 27 တၼင်းလႃႇ ဝၼ်းၸၼ် တီႈ 29 သွင်လုၵ်ႈဝၼ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းၼႄႇ တူဝ်ႁဝ်းၼႄႇ ၵေႃႉႁၵ်ႉၵေႃႉတမ်းၸႂ်ႁဝ်းၼႄႇ ပေႃႈႁဝ်းမႄႈႁဝ်း ယႃႇတိၵႃႇ ပိူၼ်ႈယူႇမိူင်းၵွၵ်ႇ ၵုင်းထဵပ်ႈ တေပွၵ်ႈမႃးၵဵင်းမႂ်ႇ ယူႇၵဵင်းမႂ်ႇ တေပွၵ်ႈမိူဝ်းမႄႈႁွင်ႈသွၼ် ယူႇမႄႈႁွင်ႈသွၼ် တေၵႂႃႇတၢင်းမႄႈသၢႆ ယူႇမႄႈသၢႆ တေမိူဝ်းတၢင်းၵဵင်းတုင် ယူႇၵဵင်းတုင် တေမိူဝ်းတၢင်းၵဵင်းတွင်း ဢလူဝ်းလူဝ်း တေမိူဝ်းႁႃၽူႈပႂ်ႉထႃႈမုင်ႈမွင်း ယူႇတၢင်းတွင်ႇၵျီး တၢင်းပၢင်လူင် ၸႃႉၸိူဝ်းၼႆႉ ပီႈၼွင်ႉပၢင်လူင် တေမႃးၸႂ်းႁႃပေႃႈႁႃမႄႈ တၢင်းဝဵင်းလၢင်းၶိူဝ်း ၸႃႉၸိူဝ်းၼႆႉ တႆႈပၼ်ၼင်ႇႁိုဝ် ၶဝ်တေလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် လူင်းဢလၢင်းတႃႇဝုၼ်ႇ ပုၼ်ႈၽွၼ်းၽွင်းယၢမ်း ၼႂ်းပၢင်ပွႆးၵူၼ်းဢိပ်းၵိုၼ်းၵိုၼ်းၵေႃႈ ၼင်ႇႁိုဝ်တေၵႃႉဢွင်ႇၶၢႆမၢၼ် တႆႈပၼ်ၶႃႈ ဝၼ်းတီႈ 27 လႄႈ ဝၼ်းတီႈ 29 သွင်ဝၼ်းၼႆႉ ၵၢင်ၼႂ်လႄႈ ၵၢင်ၶမ်ႈလီ ယဝ်ႉၵေႃႈ ပၢႆပေႃးၸိူဝ်းၸႃႉတေလႅၵ်ႈလၢႆႈ ၸိူဝ်းၸႃႉတေတႆႈပႅတ်ႈ ၵွပ်ႈပိူဝ်ႈဝႃႈ ပီၼႆႉ ၼႂ်းဝၼ်းသုတ်းသဵင်ႈလိူၼ် သုတ်းသဵင်ႈဝၼ်း သုတ်းသဵင်ႈဝူင်ႈ သုတ်းသဵင်ႈပီ ပဵၼ်ဝၼ်းပႅတ်ႈ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼၼ်ႉ ပဵၼ်ဝၼ်းပႅတ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေဢဝ်ၵူႈသမ်ႇၵူႈလွင်ႈ ႁႂ်ႈႁဝ်းဢဝ်ပႅတ်ႈၵႂႃႇ ၸွမ်းပီသႃႇသၼႃႇ ၸွမ်းပီဢင်းၵိတ်ႉ ႁႂ်ႈတႆႈပႅတ်ႈၵၼ် ၽွင်းယၢမ်းၵၢင်ၶမ်ႈ ၶွင်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ဢၼ်ၼႆႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် တီႈယူႇၼႂ်းလူၵ်ႈ ၼႂ်းလေႃးၵႃႉ ဢမ်ႇဝႃႈလေႃးၵီႇယႃႉ လေႃးၵုတ်ႉတရႃႉသေတႃႉၼႆၵေႃႈ ၶတ်းၸႂ်ၵျိူဝ်းၸႃး တႃႇတီႈတေၶတ်းသီ သုၵ်ႈသူၺ်ႇလၢင်ႉပႅတ်ႈ ႁႂ်ႈမၼ်းယုပ်ႈယွမ်းၵႂႃႇ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ၸွမ်းပီသႃႇသၼႃႇ ၸွမ်းပီဢင်းၵိတ်ႉ ဢၼ်ဝႃႈၼၼ်ႉ ႁႂ်ႈတႆႈပႅတ်ႈ ဢၢပ်ႇပႅတ်ႈ လွႆးပႅတ်ႈ ၼႂ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼၼ်ႉၶႃႈ။ ယဝ်ႉၵေႃႈ ၸင်ႇၵွႆႈၵႂႃႇတႆႈဢဝ်ၶိုၼ်း ႁူမ်ၸူမ်းႁပ်ႉတွၼ်ႈဢဝ် ပီပုတ်ႉထသႃႇသၼႃႇမႂ်ႇ ဢင်းၵိတ်ႉမႂ်ႇ ၼႂ်းၵျႃႇသပတေး ဝၼ်းၽတ်း တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇ တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး တေပဵၼ်လိူၼ်ၵမ်မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢလူဝ်း ဝၼ်းၼၼ်ႉ ဢမ်ႇယၢမ်ႈမီးၸူၵ်ႈမီးလၢပ်ႈႁေပွၵ်ႈ တၢင်းယူႇလီဢမ်ႇၼမ် တၢင်းၵျၢင်ႉၵမ်ၸိုဝ်ႈၸႂ်ႈၼႆၵေႃႈ သုတ်းတွင်းတိူင်ႇဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၸူၵ်ႈလွင်ႈလၢပ်ႈၵေႃႈ သုတ်းတွင်းတိူင်ႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈ ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈမိူဝ်ႈပူၼ်ႉမႃး ယၢမ်ႈလႆႈၸႂ်ႉၸၢမ်ႇငိုၼ်းႁဵင် ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းသွင် ယၢမ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းသွင် ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းသႅၼ် ယၢမ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းသႅၼ် ၼင်ႇႁိုဝ်တေလႆႈႁပ်ႉၶၢမ်ႇၸႂ်ႉၸၢမ်ႇဢဝ်ငိုၼ်းလၢၼ်ႉ ၵႂႃႇၼႃႈ။ ၶႅမ်ႉၼႃႇၶႃႈ ၵျႃႇသပတေး ဝၼ်းၽတ်းတီႈ 1 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဢူဝ်ႈ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၼႂ်းဝၼ်းတဵင်ႈငဝ်ႈ ဝၼ်းတီႈ 1 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၵမ်တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ်တီႈ 3 ၼႂ်းလိူၼ်ႁူဝ်ပီႇ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၵမ်မႂ်ႇၶိုၼ်ႈ 15 ၶမ်ႈ လိူၼ်ၵမ်မူၼ်း တေလႆႈလူႇၶဝ်ႈၼမ်ႉ ၶဝ်ႈမႂ်ႇၼမ်ႉမႂ်ႇ ၶဝ်ႈပုၵ်းၶဝ်ႈတမ်ငႃးၵၼ် တေလႆႈလူႇၶၢပ်ႈဢၢပ်ႈတေႃႇ ဢရိယသင်ႇၶႃႇ ၼႂ်းလေႃးၵုတ်ႉတရ တေလီတေၵျႃႉ ၸိူဝ်းၸႃႉပဵၼ်သြႃႇသမႃးၵေႃႈယဝ်ႉ ယူႇၼိူဝ်ၵၢၼ်ၼိူဝ်ၵျွင်း ပွင်လေႃးၵၼ်လႆႈႁဵတ်းပွႆးပၢင်ဝတ်ႉ တႃႇဝုၼ်ႇပုၼ်ႈၽွၼ်း ၸဝ်ႈသင်ႇၶႃႇရႁၢၼ်း တေၵျွတ်ႇဢဝ် ဝေႇၼေႇယသတ်ႉတဝႃႇ ၸိူဝ်းၸႃႉလႆႈလူႉႁၢႆတၢႆၵႂႃႇ ဢမ်ႇမီးပီႈမီးၼွင်ႉ ၽၢၼ်ပီႈၽၢၼ်ၼွင်ႉ ၽီၵေႃႈၽၢၼ်ပီႈၽၢၼ်ၼွင်ႉၵေႃႈမီး ၵူၼ်းၽၢၼ်ပီႈၽၢၼ်ၼွင်ႉၵေႃႈမီး ပေႃးၸိူင်ႉၼင်ႇၼၼ် သင်ႇၶႃႇရႁၢၼ်းၼႆႉ ပဵၼ်ယူႇပႃႈၼႃႈ ၼႂ်းၵႄႈၵၢင် ဝေႇၼေႇယသတ်ႉတဝႃႇလႄႈၽီ ၵူၼ်း ၵူၼ်းလႄႈၽီ ၸဝ်ႈႁဝ်းတေဢဝ်ၽွၼ်းလီၵျွတ်ႇ ၵႂႃႇလွတ်ႈပလိၵ်ႈ ဝၢၼ်းပလိၵ်ႈ ၵႂႃႇၵျၢင်ႉၵႂႃႇၵမ်ၵျွတ်ႇ ဢဝ်ၽီၽၢၼ်ပီႈၽၢၼ်ၼွင်ႉ ပိူၼ်ႈတေသိုပ်ႇသူင်ႇၵႂႃႇ ႁႂ်ႈလႆႈၵႂႃႇတေသၼ်ထေႇ တၢၼ်ႇလီတေၼႂ်းမိူင်းၵူၼ်း တၢၼ်ႇလီလႆႈတေၼႂ်းမိူင်းၽီ ပဵၼ်ပုၼ်ႈၽွၼ်းလီ လိူၼ်ၵမ် ၸဝ်ႈသြႃႇပိူၼ်ႈလႄႇၵၼ်ၵႂႃႇၵျၢင်ႉၵႂႃႇၵမ် ၸွမ်းပႃႇႁဵဝ်ႈႁၢမ်း ပႃႇႁဵဝ်ႈသၢင်းၶႅင် ၵျွင်းႁၢမ်း ဝၢၼ်ႈႁၢမ်း ၽီလူးၽီၽၢႆး တီႈမၼ်းမိူၵ်ႈမၼ်းလိူင်ႈၼၼ်ႉၼႃႇ တေလႆႈဢဝ်ဢေႃးဝႃႇတတြႃး ၵဵဝ်ႇၸႃး ဝၢၼ်းပလိၵ်ႈ ၽတ်းၵမ်ႇၽဝႃႇ တႃႇတီႈတေဢဝ်တၢင်းၵျၢင်ႉလီၵမ်လီ သင်ႇၶႃႇရႁၢၼ်း ၵျွတ်ႇတေႃႇၽီလႄႈၵူၼ်း ၵူၼ်းလႄႈၽီ ၵူၼ်းၵေႃႈတေလႆႈသၢင်ႈတႃႇၼ တေလႆႈၸႃႇၵ လူႇၵၢပ်ႈဢၢပ်ႈဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တီႈၸဝ်ႈသင်ႇၶႃႇမႃးၸူႉတုမ်ပွင်လေႃးၵၼ် ၽွင်းယၢမ်းတင်းၼမ် ဢၼုမေႃးတၼႃႇ သႃႇထုၼေႃႈ။ လူႇၵၢပ်ႈဢၢပ်ႈၶဝ်ႈမႂ်ႇၼမ်ႉမႂ်ႇၵေႃႈ ၼႂ်းလိူၼ်ႁူဝ်ပီႇ 2 ပီႈၼွင်ႉတႆးႁဝ်း မွင်ၵေႃႉလႆႈလူႇၵၢပ်ႈတဵမ် လိူၼ်ၸဵင်ၵေႃႈလႆႈလူႇ လိူၼ်ၵမ်မူၼ်းၵေႃႈလႆႈလူႇ လိူၼ်ၸဵင်မူၼ်း ၵမ်မူၼ်း လိူၼ်သၢမ်မူၼ်း ၶဝ်ႈယႃႇၵူႉၵေႃႈလႆႈလူႇၼၼ်ႉၼေႃႈ။ မွင်ၵေႃႉလိူၼ်ၸဵင် ထၢၼ်ႈပေႃးၸေးလေး ၶဝ်ႈတမ်ႈပႆႇလႆႈပၢတ်ႇ ၶဝ်ႈတမ်ႈပႆႇလႆႈပေႃႉ ၶဝ်ႈတမ်ႈပႆႇလႆႈတေႃႉ သႂ်ႇႁိူၼ်းသႂ်ႇယေးဢေႃႈ။ ပိူၼ်ႈၵေႃႈမႃးလူႇလိူၼ်ၵမ် လိူၼ်ၵမ်တၼ်းၵႂႃႇလူႇလိူၼ်သၢမ်မူၼ်းၵေႃႈလႆႈ ၶဝ်ႈယႃႇၵူႉလိူၼ်သၢမ်။ ၼႆႉပဵၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး လွင်ႈလူႇၵၢပ်ႈဢၢပ်ႈ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁဝ်းဢမ်ႇလူဝ်ႇလႆႈၵႂႃႇတွင်ႈထၢမ် ၸိူဝ်းၸႃႉပိူၼ်ႈၶီႈထီႇၼႃႇ ပီႈၼွင်ႉႁဝ်းၶႃႈ။ သထေးၶီႈထီႇၵေႃႈမီးတင်းၼမ် ၵူၺ်းၼႃႇဝႃႈ ပိူၼ်ႈပွင်ႇၸႅင်ႈလႅင်းၼႂ်းဢေႃးဝႃႇတတြႃး ပိူၼ်ႈပွင်ႇၸႂ်ဝႃႈ ပီႈၸေးၵဝ်ၼႆႉ ၵဝ်တေၵွတ်ႇဝႆႉ ၵဝ်တေၶႅၼ်ဝႆႉ ၵဝ်တေသိမ်းဝႆႉမဵဝ်းလဵဝ်။ ပိူၼ်ႈဢမ်ႇၶုၵ်းၶူၼ်ႉဝူၼ်ႉလႆႈဝႃႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၼၼ်ႉ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ ၼႂ်းမိူင်းၵူၼ်းၵႃႈၼၼ်ႉၵူၺ်း။ ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸႂ်ႉလႆႈၸၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီ မျႃႉထွၵ်ႈမျွၵ်ႈပၼ် တၢင်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၼၼ်ႉပိူၼ်ႈႁွင်ႉဝႃႈ ၵုသူဝ်ႇလႄႈဢၵုသူဝ်ႇ။ မွင်ၵေႃႉၼႆႉ ထူၼ်ႈဢဝ်ဝႃႈ ပဵၼ်ယေႃးၵႃႇၵေႃႈ ဢမ်ႇယွမ်းယႃတူဝ်ၸဝ်ႈၵဝ်ႇ ပေႃးတူင်းပေႃးယွမ် ပဵၼ်မွင်ၶေႃး ပေႃးဢိုပ်းပေႃးၵႅၼ်ႇၵေႃႈ ဢမ်ႇပႆႇဢဝ်ထုၵ်ႇဢဝ်ငိုၼ်းၶမ်း မႃးၸႂ်ႉၸၢႆႇၵိၼ် မႃးၼုင်ႈမႃးဝႆ ၶူဝ်းလဵင်းမႂ်ႇၵေႃႈ တူပ်းဝႆႉၼႂ်းတိုၵ်းလၢႆလၢႆ မီးငိုၼ်းၶမ်းၵေႃႈ သိမ်းဝႆႉၵူႈပီပီ လူမ်ႉႁၢႆတၢႆပႅတ်ႈ လူႉႁၢႆတၢႆပႅတ်ႈ ဢမ်ႇလႆႈၵႂႃႇၵိူတ်ႇဢေႃႈ ပီႈၼွင်ႉႁဝ်းၶႃႈ ၵႂႃႇပဵၼ်ၽီယူႇ ၸိူဝ်းၼၼ်ႉ မႃးပႂ်ႉယူႇ ပႂ်ႉၶႅၼ်ယူႇ ၽူဝ်တၢႆပႅတ်ႈ မေးၵေႃႈမႃးပႂ်ႉၶႅၼ်မေး မေးတၢႆပႅတ်ႈ ၽူဝ်မႃးပႂ်ႉၶႅၼ်ၽူဝ် ၽူဝ်မေးလူႉႁၢႆတၢႆပႅတ်ႈ ပီႈၸေး မႃးပဵၼ်သတ်းတိရိတ်ႉသၢၼ်ႇ ပဵၼ်ငူးဝႃႈ ပဵၼ်သတ်းဝႃႈ ပဵၼ်ဢီႈသင်မူႇ မႃးပႂ်ႉဢုၵ်ႉၸႃႇပိၵ်ႉၸေးယူႇတႃႇသေႇ ဢမ်ႇလႆႈၵႂႃႇၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီတၢင်းၼႃႈ ၵွပ်ႈပိူဝ်ႈၵုသူဝ်ႇဢမ်ႇလႆႈႁဵတ်းဝႆႉထႃႈ မၼ်းပဵၼ်ၼင်ႇၼႆၶႃႈ ႁဵတ်းႁႂ်ႈဢမ်ႇလႆႈပၼ်ႇၵႂႃႇပၼ်ႇမႃး ဝတ်ႉတသင်ႇသရႃႇ ၵႂႃႇၶွင်ႉၵႂႃႇၶမ်ယူႇ ပဵၼ်ပိၵ်ႉတူပိၵ်ႉတႃ မီးႁူမီးတႃ မီးတႃမီးႁူၼႄႇ ၶႂ်ႈၵိၼ်လႆႈၵိၼ်ၼႄႇ သူပ်းမိူၼ်ၼင်ႇႁူးၶဵမ်ၼႄႇ ၸႃႉၸိူဝ်းၼႆႉလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးပူႇႁဝ်းၼၢႆးႁဝ်း သြႃႇသမႃးပိူၼ်ႈ ထိုင်ဢဝ်ၽိင်ႈထုင်းတၢင်းႁၢင်ႈလီၼႆႉ ၵိုၵ်းလူၺ်ႈသႃႇသၼႃႇ တႃႇၵူၼ်းလႆႈသၢင်ႈပႃႇရမီႇၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼႆႉ ဢူဝ်း လူဝ်ႇလူဝ်ႇလူဝ်ႇ ၶီႈထီႇတႄႉ ၶီႈထီႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵိၼ်ပႃၶူဝ်း တေၵိၼ်ပႃၸီႇၼႆႉ ဢဝ်ပႃၼႆႉ ၵႂႃႇၵၢင်ႉဝႆႉၼိူဝ်ၶိူဝ်းႁူဝ် ၽီၽိုၼ်းၽီၽႆး တေၵိၼ်ၵမ်းၵေႃႈ ဢဝ်ၶဝ်ႈၼႆႉ ၶဝ်ႈၼဵဝ်ၼႆႉ ၶဝ်တေႁဵတ်းၶဝ်ႈပုၵ်းၶဝ်ႈတမ်ငႃးၼႆႉ တေၵိၼ်ၵမ်းၵေႃႈ ဢဝ်ၶဝ်ႈငႃႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပၼ်ႇၶဝ်ႈၵမ်းၵေႃႈ ငႃႇပႃယဝ်ႉ သႂ်ႇသူပ်း ငႃႇပႃယဝ်ႉ သႂ်ႇသူပ်းၼႃႇ။ တေၵိၼ်ၶႆႇၵႆႇၵေႃႈ ဢဝ်ၶႆႇၵႆႇတူမ်ႈသုၵ်းယဝ်ႉ သုၵ်းယဝ်ႉၵေႃႈ ဢဝ်မႃးသႂ်ႇၼႂ်းဝၢၼ်ႇၸွၵ်း ဢဝ်ဝၢၼ်ႇၸွၵ်းယဝ်ႉၵေႃႈ ဢဝ်ၶမ်ႈၼႆႉ ဢဝ်ၶဝ်ႈၼႆႉၵႂႃႇၸမ်ႈ ၸမ်ႈႁႂ်ႈမၼ်းပလိူတ်ႈၵႂႃႇပလိူတ်ႈမႃး။ ႁဵတ်းၵႂႃႇႁဵတ်းမႃး ၶႆႇၼၼ်ႉ ၵိၼ်လႆႈတင်းဝၼ်းၼႃႇ ပီႈၼွင်ႉႁဝ်းၶႃႈ ၼၼ်ႉၼႃႇ။ ထီႇဢမ်ႇထီႇ ဢတူၺ်းဢဝ်မွၵ်ႈၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၼ်းႁဝ်းမၼ်းမီးလၢႆမဵဝ်းၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ်လႂ်ၶႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၽိတ်ႈပၢင်းပုၵ်ႉၸွမ်းမႃးမိူဝ်ႈၼႆႉ ဢမ်ႇပႆႇလီတႄႇၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉပဵၼ်ဝၼ်းပႅတ်ႇၼေႃႈ။ ပုၵ်ႈတေႃႇႁူးၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႈတေႃႇႁူးၶိူဝ်းတႆး ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈႁိူၼ်းပႃး ဢမ်ႇလီဢမ်ႇလႄႇ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၶၢႆႉတီႈယူႇတီႈၵိၼ် ၵွပ်ႈပိူဝ်ႈယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ယုၵ်ႉၶၢႆႉၵႂႃႇယဝ်ႉ ၵမ်းၵႂႃႇၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် လူႉႁၢႆတၢႆပႅတ်ႈၵၼ် မၼ်းပဵၼ်ပုၼ်ႈၽွၼ်းလီ မၼ်းၸႂ်ႈၽွင်းယၢမ်းမၼ်းၼႆၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈ။ တၢင်းမိူင်းတႆးလႄႈမိူင်းထႆး ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ၼႂ်းဝၼ်းလီဝၼ်းမႅတ်ႈဝၼ်းထုၼ်း ၼင်ႇတီႈလႆႈသပ်းလႅင်းၼႄပၼ်ၶႃႈ။ ၽႂ်ၶႃႈ တေဢဝ်ၼႆႉၵႂႃႇၵေႃႈ ၵူၼ်းၵေႃႈတေၵိုၼ်း ၵႃးၵေႃႈတေၵိုၼ်း တင်းၵၢင်ဝၼ်းၵၢင်ၶိုၼ်း ႁဝ်းၶႃႈတိုၼ်းတေလႆႈ ပုၵ်ႉၸေႃႇၶွင်တႄႉတႄႉ ပေႃးပဵၼ်တီႈၵျွင်းၼၼ်ႉ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်တီႈလဵဝ်ၶႃႈၼေႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ဢမ်ႇပွင်ႇၸႅင်ႈလႅင်းလႂ် ၶႂ်ႈတွင်ႈၶႂ်ႈထၢမ် ဢုပ်ႇဢူဝ်းတွႆႇထၢမ် တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူ လူၺ်ႈ ၼွင်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈ ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈၸွမ်တွင်း တီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ။ ပုၵ်ႉၸေႃႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ဢွၼ်တၢင်းတီႈတေလႅၵ်ႈလၢႆႈ ပီသႃႇသၼႃႇ ပီဢင်းၵိတ်ႉၼႆႉၵေႃႈ မီးဝၼ်းတီႈ 27 လႄႈ 29 ၼေႃႈ။ ၽွၵ်ႈ ဝၼ်းၸၼေႇ ဝၼ်းသဝ် တီႈ 27 ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 29 ၶႅမ်ႉလီၼႃႇၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈ မိူင်းတႆးလႄႈမိူင်းထႆး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၽႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ ၶႄႇ ၶၢင် ယၢင်း တႆး ပလွင် ပဢူဝ်း ပိူၼ်ႈတေၸူဝ်းၵၼ်တင်းပီႈၼွင်ႉၵူၼ်းထႆးၵူၼ်းယူၼ်း ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၵၢၼ်လႅၵ်ႈလၢႆႈပီသႃႇသၼႃႇ 1 ပီမီးၼိုင်ႈပွၵ်ႈ ယဝ်ႉၵေႃႈ ပီႈၼွင်ႉတႆးႁဝ်းပဵၼ်လိူၼ်ၵမ်မူၼ်း ပီႈၼွင်ႉၵူၼ်းယူၼ်းတေပဵၼ်လိူၼ်သီႇမူၼ်းပိူၼ်ႈ ပိူၼ်ႈတေတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ၼႅတ်ႈၶႃႈ ၽႂ်ၶႃႈ ၸိူဝ်းၸမ်ပႆႇမီး တေဢဝ်လၢႆၸုမ်ႉၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉၼေႃႈ။ တၢင်းၵဵင်းလၢဝ် တၢင်းၵဵင်းလၢဝ် ပူႇၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈသီႇလႄႇၶႃႈ။ ဢေႃႈ။ ၶႃႈ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ။ လွင်ႈထၢမ်ၶႃႈ။ ဢၼ်တဵၼ်းပေႃႈသီႇလႄႇႁဝ်းၶႃႈၼၼ်ႉ ပေႃးယူႇတၢင်းသၼ်ၵမ်ႇပႅင်ၼႆႉ တေလႆႈဢဝ်ၵႃႈလႂ်ၶႃႈၼၼ်ႉ။ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုင်းၵၢမ်းမႃးလူး။ ဢေႃႈ တီႈပုၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈလူး။ ဢေႃႈၶႃႈ ဢၼ်ပေႃးၵူၼ်းဝၼ်းၽတ်းၼႆႉ တေလႆႈတႆႈဝၼ်းလႂ်လီၶႃႈၼၼ်ႉ။ ဢေႃႈ တေတႆႈပႅတ်ႈ ပိူၼ်ႈတေတႆႈပႅတ်ႈၵၼ် ဝၼ်းထီႉ 31 ဝၼ်းထီႉ 1 တႆႈဢဝ်လူး။ ဢေႃႈၶႃႈ ဢေႃႈၶႃႈ။ ၵႂႃႇပူႇၸေႃႇၵူမ်ႈတၼ်းပိူၼ်ႈၼႃႈလုၵ်ႈၼႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ႁႄႇလူဝ်ႇၶႃႈ ပေႃႈသီႇလႄႇၶႃႈ။ ၸႂ်ႈယဝ်ႉ လုၵ်ႈဝႃႈႁိုဝ်လူး။ မိူဝ်ႈၼႆႉၶႃႈ ၶႂ်ႈယၢႆႉႁွင်ႈ ၸွင်ႇယၢႆႉလႆႈၶႃႈၼၼ်ႉ။ လႆႈ လၢတ်ႈၸဝ်ႈတီႈၸဝ်ႈတၢင်းပႃးလႆႈၶႃႈဢေႃႈ။ လွင်ႈၶၢႆႉတီႈယူႇတီႈၵိၼ်ၼေႃႈ ယူႇတၢင်းလႂ်လူး။ ဢၼ်ယူႇတၢင်းမႄႈၸူဝ်ႉၼႆႉၶႃႈဢေႃႈ တႄႇဝႃႈၶႃႈတေယၢႆႉၵႂႃႇ မၼ်းပဵၼ်တီႈလဵဝ်ၵၼ်ၶႃႈၼႆႉၵေႃႈၶႃႈ တႄႇဝႃႈမၼ်းတေပဵၼ်ဢဝ်ၶူဝ်ၼွၼ်းၵႂႃႇတၢင်းဢွၵ်ႇပႅတ်ႈၸိူင်ႉၼၼ်ၶႃႈ။ လီ လီ လုၵ်ႈ ဝၢႆႇႁူဝ်ၵႂႃႇတၢင်းဢွၵ်ႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈ ပေႃးဝႃႈတီႈၶႃႈယူႇႁွင်ႈမိူဝ်ႈလဵဝ်ၼႆႉ ႁူဝ်ၼွၼ်းၵႂႃႇတၢင်းတူၵ်းၶႃႈ ၸိူင်ႉၼၼ်ၼေႃႈ ၶႃႈၵေႃႈလႄႈၶႂ်ႈယၢႆႉႁႂ်ႈပဵၼ်ႁူဝ်ၼွၼ်းၵႂႃႇတၢင်းဢွၵ်ႇ။ လီ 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 ပဵၼ်ပၵ်းပဵၼ်ပိူင်ၼေႃႈလုၵ်ႈၼေႃႈ။ ပီႈၼွင်ႉတၢင်းမႄႈၸူဝ်ႉၼႆႉ ၵႂႃႇပူႇၸေႃႇတဵၼ်းၵၼ်တီႈလႂ်ၼႆႉ။ ဝႃႈၶႃႈသိင်ႇဢေႃႈ။ ႁူႉတီႈယူႇၼေႃႈ။ ၵႂႃႇၶႂ်ႈၵႂႃႇသိုဝ်ႉမႃးယူႇၶႃႈ ၶႂ်ႈၵႂႃႇပူႇၸေႃႇမႃးယူႇၶႃႈ။ လီ လီ ၵူဝ်းၵႆႇတႆႈတႃႇသေႇ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတၼ်းၼႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းလီၶႃႈလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လူး။ ဢၼ်ၵႂႃႇပူႇၸေႃႇတဵၼ်းတီႈသၼ်ၵွင် မိူဝ်ႈၼႆႉ ပိုတ်ႇလၢၼ်ႉၶႃႈၼေႃႈ ပေႃႈၸရေး။ တီႈသၼ်ၵွင် တီႈမႄႈလဵင်ႉၸၼ်တဵင်ၼႆႉႁႃႉၼႄႇ။ ဢေႃႈၶႃႈ။ ၵမ်းၵမ်း မိူဝ်ႈလဵဝ်ၼႆႉ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၼႄႇ။ မႃးႁိူၼ်းႁဝ်းၶႃႈဢေႃႈ။ ဢေႃႈ မႃးႁိူၼ်းႁဝ်းၼႆၼေႃႈ။ ဢေႃႈ။ ပဵၼ်ႁၢင်ႈ ပဵၼ်ႁၢင်ႈ ၵမ်းၵမ်း တေတူဝ်ႈ တွင်ႈထၢမ်ၶဝ်တူၺ်းၼေႃႈ။ ဢေႃႈၶႃႈ။ ၵူႈပွၵ်ႈၵႂႃႇပူႇၸေႃႇတီႈၼၼ်ႈ ပေႃးဢမ်ႇတၼ်း ပိူၼ်ႈၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၢင်ႈပႆဝၼ်းထီႉ ဢဝ်ဝၼ်းထီႉ 3 ၸိုင် ပေႃႈၸရေးဝၢင်းဢေႃႈ။ လီ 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 ၶႅမ်ႉၼႃႇၼေႃႈ။ ယူႇဝၢၼ်ႈလႂ်လႃႇလုၵ်ႈ။ ဢေႃႈ မိူဝ်ႈလိူၼ်မႂ်ႇ 3 ၶမ်ႈၵေႃႈ တႆႈဢဝ်ၵမ်းၶႃႈယဝ်ႉ။ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈ။ ယူႇဝၢၼ်ႈလႂ်လႃႇလုၵ်ႈ။ ဢၼ်ယူႇတၢင်းမႄႈသၢႆ တၢင်းဝၢၼ်ႈသၼ်ၵဵတ်းထွင်းၼႆႉၶႃႈ။ ဢေႃႈ သၼ်ၵဵတ်းထွင်းၼေႃႈ။ ဢေႃႈၶႃႈ တေတွင်ႈထၢမ်မႄႈလဵင်ႉၼႃႇ။ ဢေႃႈၶႃႈ။ တႆႈတဵၼ်းပေႃႈၼႆႉ လီၼႃႇၶႃႈ။ တႆႈမႃးလၢႆပီယဝ်ႉလႃႇလုၵ်ႈ။ တႆႈမႃး 10 ပီပၢႆယဝ်ႉၶႃႈပေႃႈ။ ဢၵျူဝ်းပဵၼ်ၼင်ႇႁိုဝ်လႃႇ လၢတ်ႈၼႄပၼ်ဢိတ်းၼိုင်ႈလူး။ ဢၵျူဝ်းၶႅမ်ႉၼႃႇၶႃႈပေႃႈ။ ၼေႃႈ လႆႈတၢင်း ဢေႃႈ မၼ်းလႆႈလီၵူႈမဵဝ်းၶႃႈဢေႃႈ။ လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇၼေႃႈ။ ဢေႃႈ ၼေႃႈ။ ၶႃႈ လႆႈၵိၼ်လိူင်ႇ လူလိူင်ႇၶႃႈပေႃႈ။ လၢတ်ႈပီႈပီႈၼွင်ႉၼွင်ႉ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေပႃးၼႃႇ ၼင်ႇႁိုဝ်ၶဝ်တေလႆႈမီးသဵၼ်ႈတၢင်းပႆ။ ဢေႃႈၶႃႈ ၶွပ်ႈၶူဝ်းၼႆႉ တႆႈတဵၼ်းပေႃႈၸရေးမူတ်းၶႃႈဢေႃႈ။ ဢူဝ်ႈ လီၼႃႇ လီၼႃႇလုၵ်ႈၼႃႇ လႆႈၵုသူဝ်ႇ လုၵ်ႈၶႃႈၵေႃႈ တၢမ်တဵၼ်းပေႃႈၶႃႈဢေႃႈ။ လီၼႃႇလုၵ်ႈၼႃႇ ၶဝ်ၵေႃႈပဵၼ်ယေးၼေႃႈ။ လုၵ်ႈၶႃႈတႄႉ ယူႇမႄႈသၢႆ မၼ်းၵေႃႈမႃးပူႇၸေႃႇတီႈမႄႈဢူႈလႆးၶဝ်ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လီၼႃႇလုၵ်ႈ လႆႈၵုသူဝ်ႇၼမ်ၼမ်ၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈပေႃႈ။ ၶႃႈ ၶႃႈ။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼင်။ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃးၸွတ်ႇလႄႈ သၢဝ်းမိူဝ်းၶိုၼ်း ဢမ်ႇမီးငိုၼ်း တေတိုၼ်းၸမ်ဢမ်ႇလႆႈ။ ပေႃးမီးၽီၼူလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်း ႁႂ်ႈမဝ်းၵွပ်ႈမႂ်း။ ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း ၼႃႇ ၼႂ်းၵႄႈၶႃႈ မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈ ဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃးၸွတ်ႇလႄႈ သၢဝ်းမိူဝ်းၶိုၼ်း ဢမ်ႇမီးငိုၼ်း တေတိုၼ်းၸမ်ဢမ်ႇလႆႈ ပေႃးမီးႁီႇလူဝ်ႇလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃးႁႃ မၢၵ်ႇတႃဢွၼ်ႇသႃႇမူၼ်းမူၼ်း ပႄႉမေႃသူၼ်ႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႇလူဝ်ႇလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသႃႇမူၼ်းမူၼ်း ပႄႉမေႃသူၼ်ႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ဢမ်ႇမိူၼ်လုၵ်ႈၵူၼ်းမီးၶႃႈ ဢမ်ႇမိူၼ်လုၵ်ႈသထေး ပဵၼ်ၵႂၢမ်းပုၵ်ႈလဵဝ်ၵၼ် ၶွင်ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ၵိူတ်ႇမႃးၼႂ်းလေႃးၵီႇယႃႉ ပေႃးႁဝ်းၶႃႈယူႇၼႂ်းလူၵ်ႈလေႃးၵီႇယႃႉ ၵိူတ်ႇမႃးၼႂ်းလူၵ်ႈလေႃးၵႃႉ တၢင်းလီတၢင်းၵျႃႉ ဢမ်ႇၶတ်းၸႂ်ၵျိူဝ်းၸႃး တႃႇတီႈတေပႃးႁႂ်ႈတူဝ်ႁဝ်းလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵေႃႈတေယၢပ်ႇၽိုတ်ႇသေပိူၼ်ႈ။ ပေႃးၸိူင်ႉၼင်ႇၼၼ် ဝၼ်းဝူင်ႈလိူၼ်ပီ လႆႈၽၢၼ်ႇ လႆႈပူၼ်ႉၵႂႃႇၼႆၵေႃႈ ဢၼ်လႂ်လီပႅတ်ႈ ဢၼ်လႂ်လီဢဝ် ဢၼ်လႂ်လီမဝ် ဢၼ်လႂ်လီၵျၢမ်ႇ ႁဝ်းၶႃႈလူဝ်ႇႁပ်ႉၶၢမ်ႇ လူဝ်ႇမီးတၢင်းၵျိူဝ်းၸႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းထီႉ 31 ၼႆႉ ႁႂ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးဝၼ်းၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇၵေႃႈ ပွင်လေႃးၵၼ်ၶႃႈ ၼႃႈႁိူၼ်းလဵဝ်ၵၼ်။ ယဝ်ႉၵေႃႈ ဝၼ်းလိူၼ်မူၼ်း ၼႂ်းလိူၼ်ၵမ်မူၼ်း ၸၼေႇ ဝၼ်းသဝ်တီႈ 3 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမိူင်းၽၢင်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၼႆႉၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်းၼႆၵေႃႈ ၵႂႃႇပုၵ်ႈၸေႃႇလႆႈ တီႈႁိူၼ်းၶွင်မႄႈထဝ်ႈၼႃး။ မႄႈထဝ်ႈၼႃး လႆႈလူႉႁၢႆတၢႆပႅတ်ႈယဝ်ႉ ၵူၺ်းၼႃႇဝႃႈ ၽူႈတီႈပဵၼ်လုၵ်ႈၼၼ်ႉၵေႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်းၶၢဝ်သႂ် ႁႅၼ်းပၼ်ႇၽိူၼ်ႁပ်ႉၶၢမ်ႇ တုင်းသုင်းသွင်ႇဢဝ် ၸိုဝ်ႈႁိူၼ်းပိူၼ်ႈဝႃႈ ႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ၵေႃႈ ႁိူၼ်းၶွင်မႄႈထဝ်ႈၼႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းတႃႈတွၼ်းၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းတႃႈမၢၵ်ႇၵႅင်း ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ်ၼႆႉၵေႃႈ ၵႂႃႇပုၵ်ႈၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၼၼ်ႉၶႃႈ တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ ပုၵ်ႈၸေႃႇတီႈ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်း ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉတၢင်းဝဵင်းႁႅင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပေႃးတေႃႇႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပေႃးတေႃႇႁူးၵၢင်ၶိုၼ်းယႃႇႁူး။ ၽူႈတီႈပဵၼ်ပေႃးတေႃႇႁူးၵၢင်ၶိုၼ်းယႃႇႁူး ၵိူတ်ႇဝၼ်းပေႃးတေႃႇႁူး ဝၼ်းပုတ်ႉ ၼၼ်ႉဢေႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း ပုတ်ႉၵၢင်ဝၼ်း ၵၢင်ဝၼ်းလႄႈၵၢင်ၶိုၼ်း ၶိုၼ်းပဵၼ်ယၢၼ်သူႇၵၼ် ပွၵ်ႈတေႃႇႁူးလႄႈ ပွၵ်ႈတေႃႇႁူး ပုတ်ႉလႄႈပုတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽႂ်ၶႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵူၼ်းထႆးၵူၼ်းယူၼ်း ပီႈၼွင်ႉၶႄႇၶၢင်ယၢင်းတႆး ပလွင် ပဢူဝ်း တွင်ႇသူႇ ပိူၼ်ႈတႆႈၵၼ်တင်းၼမ် ပီႈၼွင်ႉမၢၼ်ႈၵေႃႈ တႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇ မႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵႄႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈဢိူင်ႇ ပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ ပေႃးၸေးလေး ၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇႁိုဝ်ၶႃႈ ၼင်ႇႁိုဝ် လေႃးၵီႇယ တေလီတေၵျႃႉ တေတူဝ်းတေတွၼ်းဢေႃႈ။ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် တေတေၸႃႉဢွၵ်ႇႁိူၼ်းၵႂႃႇၼႆႉ ၶိူဝ်းတႆးႁဝ်း ၵျႃႇသပတေး ဝၼ်းၽတ်း ဝၼ်းမိူဝ်ႈၽုၵ်ႈၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီလမ် သီၵမ်ႇထဝ်ႈသွမ်ႇထဝ်ႈ ပိူၼ်ႈတေၼုင်ႈၶူဝ်းလဵင်းသီသွမ်ႇၼုမ်ႇဝႃႈ သီလႅင်ဝႃႈ သီပိူၵ်ႇမၢၵ်ႇၸွၵ်း လႅင်ထဝ်ႈလႅင်ၼုမ်ႇဝႃႈ သီၶမ်းဝႃႈ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ပိူၼ်ႈၵေႃႈဢဝ်မိုဝ်းႁဝ်းယိပ်းဢဝ် ၶီႈတဝ်ႈမုၵ်ႉၽႆး တႃဢဝ်မိုဝ်းသွင်ၽၢႆႇ ဢိတ်းလဵဝ်ၵူၺ်းၶႃႈ။ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ၺႃးၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းမႄႈသၢႆၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၶၢႆႉတီႈယူႇတီႈၵိၼ်ၼေႃႈ။ မီးဝၼ်းၵျႃႇသပတေး ဝၼ်းၽတ်းတီႈ 25 ၸၼေႇ ဝၼ်းသဝ်တီႈ 27 ၼႆႉလႆႈလီၶႃႈ ၸမ်ၸမ်ၼႆႉ ၼႂ်းၽွင်းယၢမ်းတေသုတ်းသဵင်ႈလိူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႉၸေႃႇလႆႈ တီႈသႅင်ႇလိၼ်ႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလိၼ်ႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လိၼ်ႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈ ၵႂႃႇထႅင်ႈဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈသႅင်ႇလၢၼ်ႉၾၢႆႉတွင်ႇ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်းလႆႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႇလႆႈ ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ၵွပ်ႈပိူဝ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တူၵ်းယူႇၼႂ်းဝၼ်းလိူၼ်ဝူင်ႈလိူၼ်ပီလႂ် ဝၼ်းလီဝၼ်းထုၼ်း ပိူၼ်ႈလႆႈၵူဝ်းၵႆႇတႆႈ ဢၵျူဝ်းပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ မႃးၵႆႉဢုပ်ႇပေႃး ဢမ်ႇတၼ်းသုတ်းဢေႃႈ။ ၶႃႈ ဢေႃႈၶႃႈ။ ဢၼ်မိူဝ်ႈၽုၵ်ႈတႄႉ မႄႈလဵင်ႉၸၼ်တဵင်ႈၼႆႉ ပိုတ်ႇယူႇၼေႃႈပေႃႈၼေႃႈ။ ပိုတ်ႇယူႇ ပိုတ်ႇယူႇၶႃႈ။ ဢေႃႈၶႃႈ။ လႆႈ လႆႈ ဢၼ် ၵေႃႈၵႆႉၼေႃႈ။ ၶႃႈၵေႃႈဢမ်ႇလႆႈဢုပ်ႇဢေႃႈ။ ဢေႃႈ ၶႃႈဢမ်ႇယူႇလီလႄႈ ၶႃႈဢမ်ႇယူႇလီလႄႈ ပိူၼ်ႈဢဝ်ၶႃႈၵႂႃႇသီႇယုင်ႇၵဵင်းႁၢႆးပုၼ်ႉၼႃႇပေႃႈ။ ဢေႃႈ ဢေႃႈၶႃႈ။ ဢေႃႈ သီႇယုင်ႇၵဵင်းႁၢႆးပုၼ်ႉၼႃႇ ၵမ်းၼႆႉ ၶႃႈမႃးႁဵတ်းႁိူၼ်းၼႃႇ ၶႃႈမႃးတႆႈတဵၼ်းပႅတ်ႈ တဵၼ်းပႅတ်ႈ တဵၼ်းပေႃႈၼႆႉ။ ဢေႃႈ ၶႃႈတႆႈပႅတ်ႈ တႆႈပႅတ်ႈၵူႈလိူၼ်ၼႃႇပေႃႈ။ ယဝ်ႉၵေႃႈ လီၶိုၼ်ႈ။ ဢေႃႈ လီၶိုၼ်ႈ ယေႃးၵႃႇၶႃႈ မိင်ႈသၢမ်မဵဝ်းၼႆပေႃႈ။ ယေႃးၵႃႇ ႁူဝ်ၸႂ်တူဝ်းဝႃႈ ႁူဝ်ၸႂ်တိပ်ႇ ၼမ်ႉထူမ်ႈပွတ်ႇၶႃႈဝႃႈ။ ၼႃႇ ၶႃႈမႃးထၢမ်တဵၼ်းပွင်ၼႆႉ တၢႆပႅတ်ႈၵူႈလိူၼ်ၼႆႉ ႁႂ်ႈမၼ်းၶိုၼ်းတႆႈဢဝ်ႁေၼႆ တီႈဢေႃႈ။ လီ လီ။ လႄႈ လီ ဢဝ်လီၶိုၼ်ႈမႃး ဢဝ်မူတ်းလႄႈ ၽိူဝ်ႇၵႂႃႇဢႅၵ်ႉသရေးတူၺ်း ၼမ်ႉထူမ်ႈပွတ်ႇႁၢႆဢဝ်ၶႃႈ။ လီၼႃႇ လီၼႃႇ မၼ်းပဵၼ်ဝူတ်ႈၵၢမ်ႇၵဝ်ႇ ဝူတ်ႈၵၢမ်ႇၵဝ်ႇၼေႃႈ လုၵ်ႈၼေႃႈ။ ဢေႃႈၶႃႈ။ လႆႈပေႇဝူတ်ႈပေႇၵၢမ်ႇ လႆႈတႆႈပႅတ်ႈ ပဵၼ်ပုၼ်ႈၽွၼ်းလီၼႃႇလုၵ်ႈ ပဵၼ်ၵုသူဝ်ႇၶွင်လုၵ်ႈ တီႈလႆႈထုၵ်ႇၼေႃႈ တီႈဢမ်ႇလႆႈၶၢၼ်ၸႂ်ၼႃႇ။ ဢေႃႈၶႃႈ။ လၢတ်ႈပၼ်ပီႈပီႈၼွင်ႉၼွင်ႉ တီႈလုၵ်ႈလႆႈတၢင်းယူႇလီ ၼင်ႇႁိုဝ်တေလႆႈတၢင်းမၢၵ်ႈမီးၵႂႃႇၼႃႈထႅင်ႈၼေႃႈ။ ဢေႃႈၶႃႈ ၶႃႈဝႃႈထွမ်ႇပေႃးၵူႈၶမ်ႈဢေႃႈ။ ၼၼ်ႉၼႃႇ လီ ဝႃႇသၼႃႇလုၵ်ႈ။ ထွမ်ႇၼႂ်းၾဵတ်ႉပုၵ်ႉ ႁႂ်ႈမၼ်းလႆႈလီတီႈဢေႃႈ ထွမ်ႇၶႃႈယဝ်ႉ။ လီ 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 ၼေႃႈ။ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် မိတ်ႈသူၺ်ႇပီႈၼွင်ႉ တီႈပဵၼ်ၵူၼ်းၼင်ႇၵၼ်ပႃးၼႃႇလုၵ်ႈၼႃႇ ၼင်ႇႁိုဝ်ၶဝ်တေႁူပ်ႉထူင်သဵၼ်ႈတၢင်းပႆၶဝ် ၼႂ်းပၢၼ်ၵူၼ်းၼေႃႈ။ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ။ ယိၼ်းလီၼႃႇလုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ သုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်ဢေႃႈ။ လုၵ်ႈၶႂ်ႈထၢမ်ဝႃႈ တဵၼ်းၼႆႉ မိူဝ်ႈလုၵ်ႈၶဝ်တႆႈဢဝ်ၼႆႉ မၼ်းတေတႅၵ်ႇ ပလွပ်ႉပလွပ်ႉပလွပ်ႉၼႆႉ သေႃးသေႃး သီႇသီႇၼႆႉၶႃႈၼႆႉ။ လႅမ်ႈၽၢႆႇလႂ်။ မိူဝ်ႈဝၼ်းသဝ်ၶႃႈ။ လႅမ်ႈ မၼ်း တၢင်းသွင်လႅမ်ႈ သီၶၢဝ်ဢေႃႈ။ ဢေႃႈ ၸေႈၽိူၵ်ႇၼေႃႈ။ ဢေႃႈ ဢုၵ်ႉၸေႃႇတီႈလႂ်မႃးၶႃႈလႃႇ။ ဢုၵ်ႉၸေႃႇၼမ်ႉမေႃႇသႃႇဝႃႇဢေႃႈ။ တီႈၼမ်ႉမေႃႇသႃႇဝႃႇ ၵူၼ်းဝၼ်းၼႆႉႁင်ၶႃႈ။ ဢၼ်ပေႃႈပဵၼ်ဝၼ်းၽတ်း မႄႈၵေႃႈဝၼ်းၽတ်း လုၵ်ႈမႃးဢင်းၶၢၼ်ဢေႃႈ။ ၵႃႈၼႆႉၼေႃႈ။ ဢေႃႈ တႆႈမၼ်း တႆႈမႃးႁိုင်ယဝ်ႉၶႃႈၼႄႇ။ ဢေႃႈ ႁိုင်ယဝ်ႉၶႃႈ လႆႈ 8 ပီယဝ်ႉၼႄႇ ပေႃႈၸရေး တင်ႈတႄႇၵႂႃႇယူႇၵုင်းထဵပ်ႈ ၶိုၼ်ႈမႃးယူႇႁိူၼ်းၼႆႉ။ လႆႈလႆႈ ၵေႃႈၵႆႇတႆႈ ဢၼ်ၼၼ်ႉ ဢမ်ႇၸႂ်ႈၽွၼ်းႁၢႆႉ ဢမ်ႇၸႂ်ႈၽွၼ်းၸႃႉ ပဵၼ်ၽွၼ်းလီၼႃႇ။ ဢေႃႈ ပဵၼ်ၽွၼ်းလီၵေႃႈ ၶႃႈ ၽွင်ႈဝႃႈ ႁဝ်းလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၶိုၼ်ႈမႃးၼႄႇ ၼႃႇမ ၸိုဝ်ႈသဵင်လိုဝ်းလင်ၵႂႃႇတၢင်းၼႃႈလီ ပဵၼ်ၵတ်းယဵၼ်တူဝ်တွၼ်းၼႆႉ ၼႆၸိူင်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၼႆႉ မီးၵူၼ်းၶီႈၶွႆၶီႈသေႇၶီႈၼႄးၼႆႉ ႁဝ်းၵေႃႈယႃႇပေၵႂႃႇၵိူင်ႇၵႂႃႇၸွမ်းတၢင်းတီႈပိူၼ်ႈလႆႈဝႃႈႁင်းႁဝ်းသေႇႁင်းႁဝ်းၼႃႇ။ ဢေႃႈၶႃႈ။ ႁဝ်းမၵ်းမၼ်ႈမၼ်ႈၵိုမ်း ႁဝ်းမီးတီႈၵူဝ်ယမ်လပ်ႉယမ်ၼင်ႇၼႆၵေႃႈ ႁဵတ်းၵႂႃႇၸေႇၸေႇမေႇမေႇ ၼႃႈႁိူၼ်းတႃယေး ၸီးပွႆးယေး ႁဝ်းၵေႃႈတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈၼႆၼေႃႈ။ ဢေႃႈၶႃႈ။ ၵႃႈၼၼ်ႉၵူၺ်းၼႃႇ ဢမ်ႇၸႂ်ႈလွင်ႈၸႃႉ ပဵၼ်လွင်ႈလီၼေႃႈ။ မိူဝ်ႈဝၼ်းၼၼ်ႉၼၼ်ႉ လိူၼ်လပ်းႁမ်ႉၶႃႈ တႆႈပႅတ်ႈပၼ်လုၵ်ႈၶႃႈၼေႃႈ။ ပၼ် ဢေႃႈၶႃႈ ပေႃးဝႃႈႁဵတ်းသင်ၼႆ တဵၼ်းႁဝ်းၼႆႉ တႆႈမႃးၼႆႉ ဢမ်ႇပဵၼ်ၼႆပွၵ်ႈၼႆဝႃႈ။ မၼ်းထိုင်ၽွင်းယၢမ်းလႅၵ်ႈလၢႆႈ။ ဢေႃႈ ငမ်းပႆၼေႃႈ။ ဢေႃႈ သေႃးလႃႇ သေႃးလႃႇၼႆ တိၵ်းတိၵ်းၼႆဝႃႈ။ ႁဝ်းၵေႃႈ ၸဝ်ႈဝႃႈ ၽင်းတၢမ်းပေႃႈၸရေးဝွၵ်ႇၼႆလူးၼႆ ၼႆဝႃႈ။ ၼႃႇ ၸဝ်ႈဝႃႈ ပဵၼ်ၽွၼ်းလီ ဢမ်ႇၸႂ်ႈၽွၼ်းႁၢႆႉၼေႃႈ။ ၶႆႈတႄႉ ၶႅမ်ႉၼႃႇၶႃႈ။ ၼၼ်ႉၼႃႇ ၶႅမ်ႉၼႃႇ။ ႁဝ်းၶႃႈၵေႃႈ တင်ႈတႄႇဝႃႈ တႆႈမႃး 8 ပီၼႆႉ ပုၵ်ႈၸေႃႇတီႈၼမ်ႉမေႃႇသႃႇဝႃႇ တိၵ်းတိၵ်းဢႃႈ။ ႁဝ်းၵေႃႈ ၽင်းပေႃႈၸရေး ႁဵတ်းၼၼ်ၼႆႉ ႁဝ်းၵေႃႈ ႁဝ်းၶႃႈၵေႃႈ လႆႈၵိၼ်လႆႈလူႇ မီးၼီႈမီးသိၼ်ယင် တီႈလိၼ်ႁဝ်းၶႃႈ တၢင်းမိူင်းၼွၵ်ႈမိူင်းၼၢင်းၵေႃႈ လႆႈၶၢႆ မိူဝ်ႈၽုၵ်ႈၼႆႉ ပိူၼ်ႈတေဢူၼ်းမႃးပၼ်ၵႂႃႇ ၸူမ်းတႄႉတႄႉၶႃႈ ပေႃႈၸရေး။ ၼၼ်ႉလႄႈ ၼၼ်ႉလႄႈ ယုမ်ႇယမ်တႄႉ ၼပ်ႉယမ်တႄႉၵေႃႈ လႆႈတႄႉဢႃႈၼေႃႈ။ ဢေႃႈ ၼႃႇ ၶႃႈ။ လၢတ်ႈတီႈပီႈၼွင်ႉၼွင်ႉ ပႆတေႃႇတႆးသေပႃးၼႃႇ တီႈၶဝ်ၼင်ႇ တႆးၵေႃႉ တႆးၵေႃႉၶႃႈၵေႃႈ ၼႆႉပႃးဝႃႈ ယုမ်ႇယမ်ၶႃႈဝႃႈ မိူဝ်ႈၵူႈပွၵ်ႈ တူၵ်းတၢင်းယၢပ်ႇၽိုတ်ႇဝႃႈ ၶႃႈၵေႃႈ လုၵ်ႈၸိူင်ႉၼႆ ႁဵၼ်းၵေႃႈ ဢမ်ႇပေႃးၶႂ်ႈႁဵၼ်း ၵမ်းၼၼ်ႉ ၶႃႈၵေႃႈ လၢတ်ႈၼႄၼေႃႈ။ ဢေႃႈ တေႃႈလဵဝ်ၼႆႉ မၼ်းၵေႃႈ ပုၵ်ႈၸေႃႇၶႃႈ တႄႉပေႃးၶႃႈ တေၽုၵ်ႇၶူဝ်းႁႆႈၶူဝ်းသူၼ်ၵေႃႈ ၶႃႈၽင်းပေႃႈၸရေး ၵၢင်ၶမ်ႈမႃး ဢေႃႈ ဝၼ်းလီလီ ဝၼ်းလႆႈပႅတ်ႈၼႆ ၵမ်းၼၼ်ႉ ၶႃႈၵေႃႈ လၢတ်ႈၼႄ တႆးၵေႃႉၶႃႈ မၼ်းၵေႃႈ ႁဵတ်းတၢမ်းၶႃႈ မၼ်းၵေႃႈ လႆႈၵိၼ်လႆႈဝႃႈ။ ၼၼ်ႉၼႃႇ ပဵၼ်ၸုမ်းၸွမ်း ႁဝ်းလႆႈလၢတ်ႈၼႃႇ ႁဝ်းလႆႈၵုသူဝ်ႇပႃးၼႃႇ ႁဝ်းပဵၼ် ၶူဝ်ငိုၼ်း ႁဝ်းၶမ်းၵၢႆႇပၼ်ပိူၼ်ႈၼေႃႈ။ ဢေႃႈၶႃႈ။ ယိၼ်းလီၸွမ်းၸွမ်းၼႃႇ မီးသင်ၵေႃႈ ပွင်ႇၸႅင်ႈလႅင်း လႆႈၵုသူဝ်ႇၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ။ မႂ်ႇသုင်။ လူင်လူၺ်ႈတၢင်းႁၵ်ႉတႄႉ မီးဝႆႉယူႇ တဵမ်လူၼ်ႉဢူၵ်းၸႂ် ၵူဝ်ၸႂ်ပီႈဢမ်ႇႁၵ်ႉၼၢင်းၼွင်ႉလႆႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ် ႁူဝ်ၸႂ်ႁၵ်ႉတႄႉ ၸူမ်းၼွင်ႉမႃးလူး မၢဝ်ႇပီႈၸၢႆးဢိူၺ်း ယၢင်ႈပႆၸွမ်းသဵၼ်ႈတၢင်းႁၵ်ႉသွင်ႇႁႃ မိူဝ်းၵႂႃႇထိုင်တီႈယိူင်းမၢႆ မီးတူဝ် ႁူဝ်ၸႂ်ဢွၼ်ႇၵူၺ်း ၸၢႆးဢိူၺ်း တေယိုၼ်ႈမႅင်ႇၸူးပီႈၼႆၵေႃႈ ၵူဝ်ၸႂ်လႆႈမႃးၼႃႈလဵၵ်ႉၵႄႈပိူၼ်ႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ် ပေႃးၶႄႉငိုၼ်းၶမ်းတႄႉ ၼွင်ႉသုမ်းယူႇ ႁိုဝ်ၸၢင်ႈမီးပၼ် ပေႃးၶႄႉၵၼ်လွင်ႈတၢင်းႁၵ်ႉၸႅတ်ႈတႄႉ ၸင်ႇ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။